ၵေႃႈၼႆ ၼၢင်းယၢၼ် တႃႇတီႈၼၼ်ႈၼႃႇ မွၵ်ႇႁဝ်း ၸႃႉၽီဢိတ်းဢိတ်းဢိတ်းၵၼ် ၵူဝ်ၸပ်းယေႃးၵႃႇလႄႈၼႃႇ။ မွၵ်ႇႁဝ်းၼႃႇ မွၵ်ႇႁဝ်း ဢၼ်ၼႆႉ ဢၼ်ၼႆႉ ယၢင်ႇၵၼ်ၼၼ်ႉၼႃႇ ယႃႇပေတိုၵ်းၵၼ်ယဝ်ႉ။ ႁဝ်းၵေႃႈဝႃႈယဝ်ႉဢႃႈ တႄႉမၼ်းၵေႃႈဝႃႈ ဢဝ်မႃး ဢူၺ်း သူၺ်။